ၶၢဝ်ႇ ၾဵတ်ႉပုၵ်ႉ လႄႈ ထဝိတ်ႉတႃႇ ၵုမ်းထိင်း ဢၶွင်ႉ တူဝ်ႇၼႄႇ ထရမ်ႉ လွင်ႈပိုၼ်ၽႄႈၶေႃႈမုၼ်း ၵဵဝ်ႇလူၺ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19။ မိူဝ်ႈဝႃး ဝၼ်းထီႉ 6 လိူၼ်ထူၼ်ႈ 8 တုတိယလိူၼ် 8 လွင်ႈ 3 ၶမ်ႈၼၼ်ႉ သိုဝ်ႇၶၢဝ်ႇၼွၵ်ႈမိူင်း BBC ဢွၵ်ႇဝႆႉဝႃႈ ယူႇတီႈၶွမ်ႇပၼီႇ ၾဵတ်ႉပုၵ်ႉသေ လႆႈမွတ်ႇပႅတ်ႈ ၶလိပ်ႉဝီႇတီႇဢူဝ်ႇ ဢၼ်ၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ တွပ်ႇလၢတ်ႈတီႈသိုဝ်ႇၶၢဝ်ႇ Fox News ဝႆႉ လွင်ႈၶေႃႈမုၼ်းၵဵဝ်ႇလူၺ်ႈတၢင်းပဵၼ် ၶူဝ်ႇဝိတ်ႉ-19 ဢၼ်ၽိတ်းပိူင်ႈၼၼ်ႉယူႇ ဝႃႈၼႆၶႃႈ။ ၽူႈတိတ်းတၢမ်းၸွမ်း ထဝိတ်ႉတႃႇ ၾေႃႇလူဝ်ႇဝႃႇ လွင်ႈတူင်ႉၼိုင်ၶွင်ၸွမ်ၸိုင်ႈမိူင်းဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ ႁူမ်ႈပႃးတင်း ဢၶွင်ႉ ထဝိတ်ႉတႃႇ ၵေႃႈလၢတ်ႈဝႃႈ ၵဵဝ်ႇလူၺ်ႈလွင်ႈတူင်ႉၼိုင်ၽၢႆႇၸုမ်း တူဝ်ႇၼႄႇ ထရမ်ႉ တႃႇပၢင်လိူၵ်ႈတင်ႈပွၵ်ႈၵမ်းၼႆႉၵေႃႈ ဢမ်ႇလႆႈႁၼ်တူင်ႉၼိုင်သင်ႁိုင်ယဝ်ႉလႄႈ ၶလိပ်ႉဝီႇတီႇဢူဝ်ႇ ငဝ်းႁၢင်ႈသဵင် ဢၼ်ပၼ်ၶၢဝ်ႇ တီႈသိုဝ်ႇၶၢဝ်ႇ Fox News ၼၼ်ႉၼႆၵေႃႈ လႆႈထုၵ်ႇမွတ်ႇပႅတ်ႈတီႈၼႂ်း ထဝိတ်ႉတႃႇယဝ်ႉ ဝႃႈၼႆၶႃႈ။ ၽူႈၶၢၼ်ပၢၵ်ႇ ၾဵတ်ႉပုၵ်ႉ လၢတ်ႈၵႂႃႇ မိူဝ်ႈဝၼ်းပုတ်ႉ ဝၼ်းထီႉ 5 လိူၼ်ထူၼ်ႈ 8 တုတိယလိူၼ် 8 လွင်ႈ 2 ၶမ်ႈပူၼ်ႉမႃးၼၼ်ႉဝႃႈ ၶလိပ်ႉဝီႇတီႇဢူဝ်ႇ ငဝ်းႁၢင်ႈသဵင် ဢၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ တွပ်ႇလၢတ်ႈတီႈသိုဝ်ႇၶၢဝ်ႇ Fox News ၼၼ်ႉ မၼ်းမီးၶေႃႈမုၼ်းဢၼ်ၽိတ်းပိူင်ႈယူႇ ၵဵဝ်ႇလူၺ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼၼ်ႉသေ ဢမ်ႇမၢၼ်ႇမႅၼ်ႈၸွမ်း ပေႃႇလသီႇ ၶွမ်ႇပၼီႇ ၾဵတ်ႉပုၵ်ႉ လႄႈ ပဵၼ်ၶေႃႈမုၼ်းဢၼ်တေမီးလွင်ႈလူႉသုမ်းၼမ် ၵဵဝ်ႇလူၺ်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဝႃႈၼႆ။ ၶေႃႈမုၼ်းဢၼ်ၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ ထုၵ်ႇမွတ်ႇပႅတ်ႈၼၼ်ႉ ဢမ်ႇၸႂ်ႈပွၵ်ႈဢွၼ်တၢင်းသုတ်းၼႆသေတႃႉ ပွၵ်ႈၵမ်းၼႆႉတႄႉ တေလႆႈႁၼ်ဝႃႈ ပဵၼ်ပွၵ်ႈဢွၼ်တၢင်းသုတ်း ဢၼ်မီးတူင်ႇဝူင်းၵူၼ်းတင်းၼမ် သၢၼ်ၶတ်း ဢမ်ႇႁၼ်လီၸွမ်းၶေႃႈမုၼ်းၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉသေ ႁႂ်ႈဢဝ်မွတ်ႇပႅတ်ႈ ၶလိပ်ႉဝီႇတီႇဢူဝ်ႇၼၼ်ႉယူႇ ဝႃႈၼႆၶႃႈ။ ၼႂ်းဝၼ်းလဵဝ်ၵၼ်ၵူၺ်း ယူႇတီႈၶွမ်ႇပၼီႇ ထဝိတ်ႉတႃႇ ၵေႃႈဢွၵ်ႇမႃးလၢတ်ႈမိူၼ်ၵၼ်ဝႃႈ လႆႈၵိုတ်းယင်ႉဝႆႉ ဢၶွင်ႉ ထဝိတ်ႉတႃႇ ၸုမ်း တူဝ်ႇၼႄႇ ထရမ်ႉ ဢၼ်ၵႆႉသိုပ်ႇပိုၼ်ၽႄႈၶေႃႈမုၼ်း တူဝ်ႇၼႄႇ ထရမ်ႉ ဢၼ်ယူႇတီႈသုၼ်ႇတူဝ် တူဝ်ႇၼႄႇ ထရမ်ႉ ၸႂ်ႉတိုဝ်းၼၼ်ႉလႄႈ ႁူမ်ႈပႃးထႅင်ႈ ၶလိပ်ႉဝီႇတီႇဢူဝ်ႇ ငဝ်းႁၢင်ႈသဵင် ဢၼ်တၢင်းၶွမ်ႇပၼီႇ ၾဵတ်ႉပုၵ်ႉ မွတ်ႇပႅတ်ႈၸိူဝ်းၼၼ်ႉယူႇမိူၼ်ၵၼ် ဝႃႈၼႆၶႃႈ။ မိူဝ်ႈႁၢင်လိူၼ်ပူၼ်ႉမႃးၼၼ်ႉၵေႃႈ ဢၶွင်ႉ ထဝိတ်ႉတႃႇ လုၵ်ႈၸၢႆးၸွမ်ၸိုင်ႈမိူင်းဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ ဢၼ်မီးၸိုဝ်ႈဝႃႈ တူဝ်ႇၼႄႇ ၸူႇၼီႇယႃႇ ၼၼ်ႉၼႆၵေႃႈ လႆႈထုၵ်ႇၶွမ်ႇပၼီႇ ထဝိတ်ႉတႃႇ ၵိုတ်းယင်ႉပႅတ်ႈ ဢမ်ႇၸႂ်ႈ လႆႈထုၵ်ႇၶွမ်ႇပၼီႇ ထဝိတ်ႉတႃႇ ၵိုတ်းယင်ႉပႅတ်ႈ ယွၼ်ႉပိူဝ်ႈဝႃႈ တူဝ်မၼ်းၸၢႆး သိုပ်ႇပိုၼ်ၽႄႈၶေႃႈမုၼ်းၽိတ်းပိူင်ႈ ဢၼ်ၵဵဝ်ႇတင်းၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ဝႆႉ ဝႃႈၼႆ။ လွင်ႈတၢင်းၶွမ်ႇပၼီႇ ၾဵတ်ႉပုၵ်ႉ လႄႈ ထဝိတ်ႉတႃႇ လႆႈယႃႉမွတ်ႇပႅတ်ႈ ၶလိပ်ႉဝီႇတီႇဢူဝ်ႇ ငဝ်းႁၢင်ႈသဵင် ႁူမ်ႈပႃးထႅင်ႈ ၵိုတ်းယင်ႉဝႆႉ ဢၶွင်ႉၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ လႄႈ ၽူႈၵဵဝ်ႇၶွင်ႈၸွမ်း တူဝ်ႇၼႄႇ ထရမ်ႉ ၸိူဝ်းၼၼ်ႉၼႆၵေႃႈ ယွၼ်ႉပိူဝ်ႈဝႃႈ မိူဝ်ႈၼႂ်းဝၼ်းပုတ်ႉ ဝၼ်းထီႉ 5 လိူၼ်ထူၼ်ႈ 8 တုတိယလိူၼ် 8 လွင်ႈ 2 ၶမ်ႈၼၼ်ႉ ၸွမ်ၸိုင်ႈ တူဝ်ႇၼႄႇ ထရမ်ႉ လႆႈလၢတ်ႈတီႈသိုဝ်ႇၶၢဝ်ႇ လူၺ်ႈတၢင်းသၢႆၾူင်းဝႃႈ ၸူဝ်ႈၽွင်းယၢမ်းၼႆႉ ပဵၼ်ၶၢဝ်းလူဝ်ႇပိုတ်ႇၽုၺ်ႇႁူင်းႁဵၼ်းယဝ်ႉလႄႈ တိုၵ်းသူၼ်းႁႂ်ႈႁူင်းႁဵၼ်း တူဝ်ႈတင်းၸိုင်ႈမိူင်း ပိုတ်ႇၽုၺ်ႇၶိုၼ်း ဝႃႈၼႆ။ တူဝ်ၸွမ်ၸိုင်ႈ တူဝ်ႇၼႄႇ ထရမ်ႉ ယင်းလၢတ်ႈဝႃႈ ပေႃးမႃးတူၺ်းလုၵ်ႈဢွၼ်ႇတင်းသဵင်ႈၼႆ ၵမ်ႈပႃႈၼမ် မီးႁႅင်းၶၢမ်ႇတူဝ် တႃႇတေႃႇသူႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉလႆႈယူႇ၊ ဢမ်ႇမီးပၼ်ႁႃသင်၊ သူၸဝ်ႈဝူၼ်ႉၸိူင်ႉႁိုဝ်တႄႉၵေႃႈ ၵဝ်ၶႃႈဢမ်ႇႁူႉၼင်ႇၵဝ်ႇ လႆႈတွပ်ႇလၢတ်ႈၵႂႃႇတီႈသိုဝ်ႇၶၢဝ်ႇဝႆႉၼင်ႇၼႆ။ တူဝ်ႇၼႄႇ ထရမ်ႉ ယင်းသိုပ်ႇလၢတ်ႈထႅင်ႈဝႃႈ လွင်ႈၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၼႆႉၼႆၵေႃႈ ဢမ်ႇႁိုင်သင် တေၽၢၼ်ႇပူၼ်ႉၵႂႃႇႁင်းမၼ်းၵူၺ်း ဝႃႈၼႆယူႇ။ ယွၼ်ႉပိူဝ်ႈ ၽၢႆႇတၢင်းပၢႆးယူႇလီလုမ်ႈၾႃႉ WHO ႁူမ်ႈပႃးထႅင်ႈ လၢႆမူႇလၢႆၸုမ်းၵေႃႈ ပႆႇမီးၶေႃႈမုၼ်းယိုၼ်ယၼ် လၢတ်ႈၼႄ လွင်ႈၼႆႉလႆႈလႄႈ ႁဵတ်းႁႂ်ႈတူင်ႇဝူင်းၵူၼ်း ၼႂ်းၸိုင်ႈမိူင်းဢမေႇရိၵၢၼ်ႇ တိုၼ်ႇသၢၼ်ႇၵူဝ်ႁႄ ယွၼ်ႉပိူဝ်ႈၶေႃႈမုၼ်းၸွမ်ၸိုင်ႈဢမေႇရိၵၢၼ်ႇ တူဝ်ႇၼႄႇ ထရမ်ႉ ဢွၵ်ႇမႃးလၢတ်ႈၵႂႃႇၸိူင်ႉၼႆၼႆႉၼႆ လႆႈႁူႉၸွမ်းၶၢဝ်ႇ မီးၼင်ႇၼႆၶႃႈဢေႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈသေ မႂ်ႇသုင်ၶႃႈ။